မႃးလဵပ်ႈၵၼ်ၵႂႃႇထႃႈၼႃႇ။ သဵင်ၸိူဝ်းတေၼႃႇ ႁိူၼ်းၸွမ်းၵၼ်ၵႅၼ်ႇလီၼႃႇ။ ဝၼ်းၼႆႉၵေႃႈ ပီႈဝႃႈလဵၼ်ႈၵၼ်ၼႃႇ ၼွင်ႉၼႃႇ။ ဝၼ်းၼႆႉၵေႃႈ ပဵၼ်ႁၢင်ႈၶႃႈ ပီႈၸၢႆးၵျေႃႇမိူင်း။ ၼွင်ႉတေပဵၼ်ၸႂ်ၶႃႈဢေႈ။ ပဵၼ်ၸႂ်ၶႃႈ။ ပေႃးပဵၼ်ၸႂ်ပီႈၼႆႉ ပီႈတေပဵၼ်ပႃးတူဝ်ၼႃႇ ၼွင်ႉၼႆႉ။ ပီႈၸၢႆးၵျေႃႇမိူင်း မီးမေးဢမ်ႇၸႂ်ႈၶႃႈ။ မီးၼွင်ႉဢေႈ ပီႈပႆႇမီးလႆႈမီးမေး ပွၵ်ႈၸူဝ်ႈပီႈ ယႃႇပဵၼ်ၵူၼ်းမူၼ်းပဵၼ်ႁၢင်ႈ ၸူဝ်ႈမေႃယၢမ်ႈမေႃပႆ မေႃဢႆမေႃတူၵ်းၼႆၼႃႇ။ မီးၼွင်ႉပီႈ ပႆႇႁူႉၸၵ်းၵၼ်ပေႃးၼွင်ႉၵေႃႈ။ မေးၶဝ်ၵေႃႈမီးဢိူဝ်ႈၼေႃႈ ပီႈလႆႈယူႇမီးၶႃႈလႃႇၼႆ။ ၸဝ်ႈဝႃႈ မေးၶဝ်လႆႈမီးဢႃႈ ပီႈလႆႈပႆႇမီးၼႃႇ ၼွင်ႉဢိူၺ်း။ ဝၼ်းၼႆႉ ဝႃႈလဵၼ်ႈၵေႃႈ ၼွင်ႉဢိူၺ်း။ ဢၼ်ၼႆႉၵေႃႈ ပီႈၸၢႆးၶုၼ်ဢွင်ႇၼႆႉၼေႃႈ၊ ပီႈၸၢႆးၶုၼ်ဢွင်ႇ မိူင်းၼွင်ၼႆႉဝႃႈ ၸူဝ်ႈၶၢဝ်းၵဵင်းမႆႇၼႆႉၼေႃႈ၊ ၶျႃႉသူႇမႃးလီ ၶျႃႉသူႇမႃးယွၼ်းႁိုဝ် ပီႈၼၢင်းသႅင်ၼုမ်ႇ ယွၼ်းသူးပၼ်ၶႂ်ႈ ယူႇလီမီးငိုၼ်းသေၵမ်းၼႆၶႃႈၼေႃႈ။ ပီႈၸၢႆးပီႈၼႆႉၼႃႇ မိူင်းလီၼႆႉၼေႃႈ၊ မိူင်းလီ လႆႈၶိုၼ်ႈမႃးၺႃး ပီႈၼၢင်းသႅင်ၼုမ်ႇၼႆႉ တီႈလွႆတႆးလႅင်း ပွၵ်ႈၵမ်းထီႉသွင်ၼႆႉၼေႃႈ၊ ယွၼ်းသူးမႃးႁႂ်ႈပီႈၼၢင်းသႅင်ၼုမ်ႇ ယွၼ်းသူးပၼ် ယၢဝ်းယၢဝ်း ၽိသဵတ်ႇမိူဝ်ႈပွႆးမိူင်းလီၼၼ်ႉ သေၵမ်း ႁၼ်ၸႂ်လႄႈ လႆႈမႃးၶျႃႉသူးထႅင်ႈၼႆႉၼေႃႈ ပွၵ်ႈ ဢမ်ႇႁၼ်ၸႂ်ၼႆႉၼေႃႈ။ လႆႈသမ်ႉယွၼ်းၵႂၢမ်းထိုင်ပီႈၼၢင်းသႅင်ၼုမ်ႇၼႆႉၼေႃႈ၊ ႁဝ်းၶႃႈမၢၵ်ႇပၼ် ႁႂ်ႈတႆးႁဝ်းသဵဝ်းၽွမ်ႉၵၼ်ဝႆးဝႆး။ ဢေႃႈ ၸႂ်ႈၶႃႈ ၽွမ်ႉၵၼ်ၶႃႈ။ ၶႃႈမႃးတူၺ်းၼႆႉ ၽွမ်ႉၵၼ်ၼႃႇၶႃႈၼေႃႈ။ ႁႂ်ႈၽွမ်ႉၵၼ်ဝႆးဝႆး ႁႂ်ႈမေႃႁၵ်ႉၵၼ် မၢၵ်ႇပၼ်ယၢဝ်းယၢဝ်း တူၺ်းယၢဝ်းယၢဝ်း တဝ်ႈယွႆႈယွႆႈၼႆႉၼေႃႈ။ ၵေႃႈယွၼ်းၵႂၢမ်းမႃး ၸၢႆးဢူးၶမ်းၼႆႉၼေႃႈ ၵျွၵ်ႉမေးၼႆႉၼေႃႈ ႁႃပၼ်ပႃး ၵေႃႉႁၵ်ႉၼႆႉဝႃႈၼေႃႈ သႅင် သေၵမ်း ဢိတ်းၼိုင်ႈၶႃႈ ပီႈၼၢင်းသႅင်ၼုမ်ႇ ၵူၼ်းလဝ်ႈဢိူၺ်း ၼႆဝႃႈၼႆၼေႃႈ။ ဢၼ်လဝ်ႈတဵင်ႈဢႃႈၼေႃႈ။ ပေႃးပီႈၸၢႆးၵျေႃႇမိူင်းၼႆႉ ၶႂ်ႈလဝ်ႈတဵင်ႈဢႃႈၼွင်ႉ။ လူဝ်ႇလူဝ်ႇ သဝၢတ်ႇ လူဝ်ႇလူဝ်ႇလူဝ်ႇ။ ႁႄႇလူဝ်ႇ သဝၢတ်ႇတီႇၶႃႈၼွင်ႉ။ ဢၼ်ပဵၼ်ပီႈၸၢႆးထုၼ်းဢွင်ႇႁဝ်းၶႃႈ ယူႇသေမိူင်းၼွင် ၸူဝ်ႈၶၢဝ်းၵဵင်းမႆႇ ၶႅပ်းသူးထိုင်မႃးတီႈၼွင်ႉယိင်းသႅင်ၼုမ်ႇၼႆၵေႃႈ ႁဵတ်းႁၢင်ႈပီႈၸၢႆးထုၼ်းဢွင်ႇႁဝ်းၶဝ် ပီႈၸၢႆး ပီႈႁဝ်းၶဝ် ပေႃးမိူဝ်းၼွၼ်းပႅတ်ႈၼွင်ႉယိင်းသႅင်ၼုမ်ႇယဝ်ႉ ဢမ်ႇႁူႉၶႃႈၼေႃႈ။ ၵေႃႉတွၼ်ႈတွၼ်ႈၼိုင်ႈၼႆၵေႃႈ ဢိတ်းၵေႃႉဢွတ်း ၵေႃႉပွတ်းၵေႃႉတွၼ်ႈၼႆ ၼင်ႇႁိုဝ်ပေႃးတေလႆႈ ပဵင်းဢူၵ်းပဵင်းၸႂ် ဢၼ်ပီႈပီႈၼွင်ႉၼွင်ႉႁဝ်းၶဝ် လႆႈၽၢၵ်ႇတွၼ်ႈယွၼ်းၵႂၢမ်းထိုင်မႃးၼႆႉၼႆ ယူႇတီႈၼႆႈသေ ပီႈႁဝ်းၶဝ်မီးတီႈလႂ်ၵေႃႈ ၶႅၼ်းတေႃႈပႂ်ႉဢဝ်ႁူငိုၼ်းတမ်း ဢဝ်ႁူၶမ်းထွမ်ႇသေၵမ်းၶႃႈ။ သဝၢတ်ႇတီႇၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ် ပီႈပီႈၼွင်ႉၼွင်ႉႁဝ်းၶဝ်လႄႈ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် လႆႈမႃးၶၢမ်ႇမူၺ်ႇၶၢမ်ႇမၢႆ ၶၢမ်ႇၵတ်းၶၢမ်ႇလၢင်ႉသေ ပႂ်ႉပၼ်ႁႅင်း ၸုမ်းသႅၼ်းယွတ်ႈသႅင်လႅင်းမႂ်ႇႁဝ်းၶႃႈ ၶမ်ႈၶိုၼ်းမိူဝ်ႈၼႆႉၼႆ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်ၶႃႈၼေႃႈ။ သႂ်ႇတီႈတီႈၶႃႈ ပီႈပၼ်ၼႆႉ ဝၼ်းတီႈၽႃႈလမ်းၵၢင်ၵေႃႈ မိူဝ်ႈလဵဝ်ၼွင်ႉမေႃယွၼ်းၽွႆး ပီႈႁဝ်းၶႂ်ႈပႆမႆႈသမ်ႉတွႆႇ ၵူႈၽဝ်ႇၽဝ်ႇ ဢေႃႈ ၶေႃႈၵႂၢမ်းၵဝ်ႇႁဝ်းလၵ်ႉၸူးၵၼ်ၼေႃႈ ပီႈၼေႃႈ။ သၢဝ် တွၼ်ႈမိူင်းၸိုင်ႈထႆးလူင် ၼၼ်ႉၼႃႇ ၼၼ်ႉၼႃႇၼေႃႈ။ ၸဝ်ႈဝႃႈၼႆတႄႉ ပီႈၸၢႆးထုၼ်းဢွင်ႇ ၵေႃႈပဵၼ်ပီႈၼႃႈ ယႃႇမႃးယၢမ်းၸုၵ်းယၢမ်းပႆ ပီႈယႃႇယၢမ်းၵိၼ်ယၢမ်းၼွၼ်း ႁႂ်ႈဢၼ်သူၺ်ႇတွၼ်းပီႈပၢၼ် ယႃႇပေမီးသေတၢင်း ၶႃႈ ၶမ်ႈၶိုၼ်းမိူဝ်ႈၼႆႉ။